မႂ်ႇသုင်ၶႃႈ။ ဝၢႆးသေႁဝ်းလႆႈႁဵၼ်းၵႂႃႇ တူဝ်မႄႈလိၵ်ႈတႆး 19 တူဝ်ယဝ်ႉၼႆ ၵမ်းၼႆႉ ႁဝ်းမႃးႁဵၼ်းမႄႈၵပ်းငဝ်ႈမၼ်းၶႃႈၼေႃႈ။ မႄႈၵပ်းငဝ်ႈဢၼ်ဝႃႈၼၼ်ႉ ပဵၼ်ဢီသင်ၼႆ ပဵၼ်ၸိူဝ်းဢၼ်လုၵ်ႈႁဵၼ်းၶဝ်လႆႈႁၼ်ၼႆယဝ်ႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတႅၵ်ႈၼိူင်းတူၺ်း လိၵ်ႈတၢင်ႇၶိူဝ်းၼႆၵေႃႈ တူဝ်မႄႈလိၵ်ႈ မၼ်းတေမီးတူဝ်မႄႈလိၵ်ႈမၼ်းလႄႈ တင်းတူဝ်သရႃႉမၼ်းၶႃႈၼေႃႈ။ ၵူၺ်းၵႃႈ ၼႂ်းၽႃႇသႃႇတႆးႁဝ်းၼႆႉၼႆ တူဝ်မႄႈလိၵ်ႈတႆးမီး 19 တူဝ် တူဝ်မႄႈမၼ်းမီး 19 တူဝ် ၵမ်းၼႆႉ တူဝ်သရႃႉမၼ်းၼႆ မိူၼ်ၸိူင်ႉလုၵ်ႈႁဵၼ်းၶဝ်လႆႈႁၼ်ၸိူင်ႉၼႆၶႃႈၼေႃႈ။ ၸိူင်ႉၼႆၼႆႉ ပဵၼ်သရႃႉမၼ်းၶႃႈၼေႃႈ။ သရႃႉလိၵ်ႈတႆးၼႆၵေႃႈ ဝႃႈလႆႈၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈၼေႃႈ။ မႄႈၵပ်းငဝ်ႈ သရႃႉတႆးႁဝ်း 10 တူဝ်ၼႆႉ ႁဝ်းဢၢၼ်ႇၵၼ်ဝႃႈ မႄႈၵပ်းငဝ်ႈ 10 တူဝ်ၼႆၶႃႈၼေႃႈ။ မႄႈၵပ်းငဝ်ႈ 10 တူဝ်ၼႆၶႃႈၼေႃႈ။ ႁဝ်းဢၢၼ်ႇၵၼ်ဝႃႈ မႄႈၵပ်းငဝ်ႈ 10 တူဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝႃႈၸွမ်းၶူးၶႃႈၼေႃႈ။ ၶူးတေသွၼ်ၵႂႃႇလွႆးလွႆးၶႃႈၼေႃႈ။ မႄႈၵပ်းငဝ်ႈ 10 တူဝ် ဢမ်ႇၼၼ်ၵေႃႈ သရႃႉတႆး သရႃႉလိၵ်ႈတႆး 10 တူဝ်ၼႆၶႃႈၼေႃႈ။ မႄႈၵပ်းငဝ်ႈ 10 တူဝ်။ ဢ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ်။ ၵမ်းၼႆႉ ၶူးတေဢၢၼ်ႇၼႄထႅင်ႈၵမ်းၼိုင်ႈၶႃႈၼေႃႈ။ ဢ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ် ၼႆၶႃႈၼေႃႈ။ ၵမ်းၼႆႉ ၶူးတေလေႃးၼႄတူဝ်မၼ်းၶႃႈၼေႃႈ။ ဢ လၢႆလၢႆဝႃႈ ဢ။ ၵွပ်ႈပိူဝ်ႈမၼ်းပဵၼ် ဢ လၢႆလၢႆၼၼ်ႉယဝ်ႉၶႃႈၼေႃႈ။ ပေႃးပဵၼ် ၵ ၵေႃႈ ၵ လၢႆလၢႆဝႃႈ ၵ ၼႆၶႃႈၼေႃႈ။ ဢ လၢႆလၢႆဝႃႈ ဢ။ ဢ ဢႃ ဢႃ။ ဢ တၢင်ႇၶတ်းၶႅၼ် ဢီ။ ဢေ သႂ်ႇ ဢ ဢေ။ ဢႄ သႂ်ႇ ဢ ဢႄ။ ဢ တိုတ်ႉသွင် ဢူ။ ဢ တိုတ်ႉသွင် ဝ ၽႅတ်ႈ ဢူဝ်။ ဢေ သႂ်ႇ ဢ ဢႃ ဢေႃ။ ဢ တိုတ်ႉၼိုင်ႈတၢင်ႇ ဝ ၽႅတ်ႈ ဢို။ ဢ တိုတ်ႉသွင်တၢင်ႇ ဝ ၽႅတ်ႈ ဢိူဝ်။ ဢ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ် ၼႆၶႃႈၼေႃႈ။ ဢ လၢႆလၢႆဝႃႈ ဢ။ ဢ ဢႃ ဢႃ။ ဢ တၢင်ႇၶတ်းၶႅၼ် ဢီ။ ဢေ သႂ်ႇ ဢ ဢေ။ ဢႄ သႂ်ႇ ဢ ဢႄ။ ဢ တိုတ်ႉသွင် ဢူ။ ဢ တိုတ်ႉသွင် ဝ ၽႅတ်ႈ ဢူဝ်။ ဢေ သႂ်ႇ ဢ ဢႃ ဢေႃ။ ဢ တိုတ်ႉၼိုင်ႈတၢင်ႇ ဝ ၽႅတ်ႈ ဢို။ ဢ တိုတ်ႉသွင်တၢင်ႇ ဝ ၽႅတ်ႈ ဢိူဝ်။ ဢ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ် ၼႆၶႃႈၼေႃႈ။ ၼႂ်းမႄႈၵပ်းငဝ်ႈၼႆႉ ဢီ လႄႈ ဢူ ၵေႃႈ ပႃးဝႆႉယူႇ ၼႆၶႃႈၼေႃႈ။ ၼႆႉလႄႈ ဝႆႉၵမ်းၼိုင်ႈၵွၼ်ႇၶႃႈၼေႃႈ။ ဢေႃႈၶႃႈ မႄႈၵပ်းငဝ်ႈ 10 တူဝ် ဢ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ် ၼႆ ဢၢၼ်ႇဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းတေမႃးတူၺ်း မႄႈၵပ်းငဝ်ႈၼႆႉ မီး 10 တူဝ် ႁဝ်းတေမႃးတူၺ်း မႄႈၵပ်းငဝ်ႈ ဢႃ ၼႆႉ ဢွၼ်တၢင်းၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းတွၼ်ႈၼႃႈၶႃႈၼေႃႈ။